2026 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႆၶႃႈၼႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေၽၢၵ်ႇထိုင် ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈ ၼႂ်းမိူင်းထႆးၼႆၶႃႈၼေႃႈ။ ၸႃႉဢၼ်ပဵၼ်ၸႂ်ၶူဝ်းၶဵဝ်ႁေ တႅမ်ႈတၢင်ႇၶၢဝ်ႇ ၽိတ်းၽိတ်းပိူင်ပိူင် ဢၼ်ႁဵတ်းၵၢၼ်ယူႇၸွမ်းၵဵင်းမႆႇၸိူဝ်းၼႆႉ ၶႃႈၶႂ်ႈပိုင်ႈဢိင် ပီႈၼွင်ႉႁႅင်းၵၢၼ်ယၢၼ်မိူင်းၶဝ် ၸွႆႈသိုပ်ႇသျႄးတူၺ်းပၼ် ႁႂ်ႈပေႃးလႆႈႁူႉတီႈယူႇၶဝ် တႅတ်ႈတႅတ်ႈတေႃးတေႃး ဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈသင်ၼႆ ၶဝ်ၸိူဝ်းၼႆႉ ပဵၼ်ၵူၼ်းၶယႃႉၵဝ်း ၼႂ်းၸိူဝ်ႉၸၢတ်ႈ ၼႂ်းသိုၵ်းတႆးႁဝ်းၶႃႈ သွင်မူႇသွင်ၸုမ်းၵူၺ်း။ ၵူၺ်းၵႃႈ ၶဝ်ၸိူဝ်းၼႆႉ ဢမ်ႇၸႂ်ႈဝႃႈ ပဵၼ်ၸႂ်ၶူဝ်းလၢႆး ဢမ်ႇၸႂ်ႈဝႃႈ ႁၵ်ႉၶူဝ်းၶဵဝ်ၶႃႈ။ ၶဝ်ၶႂ်ႈႁဵတ်းႁႂ်ႈၸုမ်းတႆးႁဝ်းၶႃႈ ဢၼ်ၶဝ်တႅမ်ႈတၢင်ႇၶၢဝ်ႇ ၽိတ်းၽိတ်းပိူင်ပိူင်ၸိူဝ်းၼၼ်ႉၼႃႇၶႃႈၼေႃႈ တေယူႇၼႂ်းၼႃႈတီႈ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ၵမ်ႈပႃႈၼမ်။ ဢၼ်ၶဝ်တႅမ်ႈတၢင်ႇၼႆႉ သမ်ႉၶႂ်ႈၵၢဝ်ႇၼႄး ၽၢႆႇ RCSS လၢႆလၢႆ။ ဢၼ်တီႈၶဝ်ၵၢဝ်ႇၼႄးလႄႈ ဢၼ်ၶဝ်ဢဝ်ၽိုၼ်လိၵ်ႈမႃးၸိူဝ်းၼႆႉ သမ်ႉပဵၼ်ၼႂ်းၼႃႈတီႈ SSPP ႁဝ်းၶႃႈ ၵုမ်းၵမ်။ ၵူၺ်းၵႃႈ လွင်ႈတၢင်းဢၼ်ဝႃႈ RCSS ႁဝ်းၶႃႈ ၵဵပ်းသိုၵ်းမႂ်ႇ ၵဵပ်းသိုၵ်းမႂ်ႇၸိူင်ႉၼၼ် တေလႆႈဢထမ်ႇမတဵၵ်းတဵင် ၵဵပ်းဢဝ်ၸိူင်ႉၼၼ်ၸိူင်ႉၼႆ ဢၼ်တီႈၶဝ်တႅမ်ႈလိၵ်ႈ သူင်ႇၽိုၼ်လိၵ်ႈၵႂႃႇၼၼ်ႉၼႆႉ မၼ်းပဵၼ်ၼႂ်းၼႃႈတီႈ SSPP ႁဝ်းၶႃႈ ၵုမ်းၵမ်တင်းပိုၵ်း ဢမ်ႇမီးသိုၵ်းၶူဝ်းလၢႆးယူႇၼႆႉ တေၵႂႃႇၵဵပ်းသိုၵ်းၼၼ်ႉ ဢမ်ႇပဵၼ်လႆႈၶႃႈယဝ်ႉၼႆ။ ဢၼ်ၼႆႉ ၶႃႈႁဝ်းတေမႃးၽတ်းႁေႃးၼႄၶႃႈၼႃႈ။ ယဝ်ႉၵေႃႈ ဢၼ်တီႈသူၸဝ်ႈလႆႈႁၼ်ယူႇၼၼ်ႉၼႆၶႃႈ ၾဵတ်ႉပုၵ်ႉၵူႈဢၼ် ဢၼ်ဢမ်ႇမီးၼႃႈမီးတႃလႄႈ ဢၼ်တႅမ်ႈၶၢဝ်ႇသႂ်ႇႁၢႆႉပၢႆႉသီ ၵႂႃႇတူၺ်းၼႂ်းၾဵတ်ႉပုၵ်ႉၶဝ်ၸိူဝ်းၼႆႉ ၶဝ်တေဢမ်ႇဢဝ်တူဝ်တႄႉၶဝ်တၢင်ႇ လႄႈ ၶဝ်ဢမ်ႇဢဝ်ၶၢဝ်ႇဢၼ်ၶဝ်ႁဵတ်းဢွၵ်ႇၵူၺ်းသေတၢင်ႇၶႃႈၼႃႈ။ ၶဝ်တေၵႂႃႇၸၼ်ဢဝ်ၶွင်ပိူၼ်ႈ ၵႂႃႇလၵ်ႉဢဝ်ၶွင်ပိူၼ်ႈ မႃးတၢင်ႇမႃးၽူတ်ႉၼိူဝ်ၾဵတ်ႉပုၵ်ႉၶဝ်ၸႃႉၵႂႃႇၸိူဝ်းၼၼ်ႉၶႃႈၼႃႈ။ ၵႂႃႇဢဝ်ၶွင်ပိူၼ်ႈမႃးၼႆႉ ၵေႃႉၼႆႉၵေႃႈလၢတ်ႈ ၵေႃႉၼႆႉၵေႃႈတႅမ်ႈ ၵေႃႉၼႆႉၵေႃႈပဵၼ်ၵူၼ်းတႅမ်ႈၶၢဝ်ႇၼႆ ၶဝ်ဢမ်ႇယၢမ်ႈလၢတ်ႈပႃး ၵႂႃႇလၵ်ႉၵႂႃႇဢဝ်တီႈလႂ်တီႈၶႃႈ။ ၵွပ်ႈပိူဝ်ႈ ဢၵျၢင်ႉတၢင်းၵႅၵ်ႉၶဝ် မၼ်းမီးမႃးၸိူင်ႉၼၼ်ယဝ်ႉ။ မၼ်းမီးမႃးတႄႇမိူဝ်ႈတႄႇၸႃႉၵိူတ်ႇဢွၵ်ႇမႃးယဝ်ႉၶႃႈၼႃႈၼေႃႈ ၽူႈသိုပ်ႇၶၢဝ်ႇလပ်ႉလပ်ႉၸိူင်ႉၼၼ်။ ပေႃးဝႃႈတေႁဵတ်းၶၢဝ်ႇ တေလၢတ်ႈၶၢဝ်ႇဢၼ်ထုၵ်ႇမႅၼ်ႈ ပေႃးၼႆၸိုင် ႁဝ်းပဵၼ်ၵူၼ်းၼိုင်ႈၵေႃႉၼႆႉ ႁႂ်ႈပိူၼ်ႈပေႃးယုမ်ႇယမ်လႆႈ ႁူဝ်ပၢၵ်ႇတဵမ်ၼၼ်ႉ ၼႃႈတႃႁဝ်းၶႃႈၼႆႉ မၼ်းပဵၼ်လွင်ႈယႂ်ႇသေပိူၼ်ႈၶႃႈၼႃႈ။ လွင်ႈယႂ်ႇသေပိူၼ်ႈၶႃႈ။ ၵမ်းၼႆႉ ဢၼ်တီႈဝႃႈ လွင်ႈယႂ်ႇသေပိူၼ်ႈၼႆႉ သမ်ႉပဵၼ်ဢီႈသင်ၶႃႈလႃႇ။ သမ်ႉပဵၼ်ဢီႈသင်ၶႃႈလႃႇ။ လွင်ႈတၢင်းဝူၼ်ႉ တၢင်းၸဵၼ်းၸႃး လႄႈ တၢင်းႁဵတ်း ဢၼ်ပိူၼ်ႈဝႆႉၸႂ်ႁဝ်းလႄႈ ပိူၼ်ႈတေသူင်ႇၶၢဝ်ႇပၼ်ႁဝ်းၼၼ်ႉ မၼ်းမီးတင်းၼမ်တင်းလၢႆၶႃႈ။ ၵူၺ်းၵႃႈ ႁဵတ်းသင်လႄႈ ဢၼ်ၸႃႉဢၼ်ၶႂ်ႈၵႂႃႇလၵ်ႉဢဝ်ၶွင်ပိူၼ်ႈ ၵႂႃႇၸၼ်ဢဝ်ၶွင်ပိူၼ်ႈမႃးတၢင်ႇလူင်းႁေ ဢဝ်ၶိုၼ်းပဵၼ်လွင်ႈတၢင်းပၢႆးဝူၼ်ႉတူဝ်ၸဝ်ႈၵဝ်ႇ ႁႂ်ႈပိူၼ်ႈႁူႉ ႁႂ်ႈပိူၼ်ႈႁၼ်ၽိတ်းၵၼ်ၸႃႉၵႂႃႇၸိူဝ်းၼႆႉ မၼ်းပွင်ႇဝႃႈၸိူင်ႉႁိုဝ်ၶႃႈ။ ၵဝ်ၶႃႈတေၵဵပ်းဢဝ်ၾဵတ်ႉပုၵ်ႉ ဢၼ်ၸႃႉပဵၼ်မႃႁူဝ်ၼဝ်ႈ တင်းမူတ်းတင်းသဵင်ႈၼၼ်ႉ တၢင်ႇလူင်းဝႆႉၼိူဝ်ၾဵတ်ႉပုၵ်ႉ မွၵ်ႇမွင်းၽူၼ် ၵူၼ်းမေႃႁၵ်ႉၶဝ် ပႂ်ႉၶဝ်ႈၵႂႃႇတူၺ်းၶႃႈၼႃႈ။ ၽႂ်ပဵၼ်ၵေႃႉၶဝ် ႁႂ်ႈပိတ်းဢွၵ်ႇပႅတ်ႈၵမ်းလဵဝ်ၶႃႈ ယႃႇပေဝႆႉၶႃႈ။ ၵွပ်ႈပိူဝ်ႈသင် ၶဝ်ၸိူဝ်းၼႆႉ ၶႂ်ႈၸွပ်ႇၶၢဝ်ႇ ၶႂ်ႈဢဝ်ၶၢဝ်ႇၸိူင်ႉၼၼ်ၸိူင်ႉၼႆ ႁဝ်းလၢတ်ႈဢမ်ႇမႅၼ်ႈႁူၶဝ် ပေႃးၼႆၸိုင် ၶဝ်တေဢဝ်ၶၢဝ်ႇၼႆႉ ၵႂႃႇပၼ်သႂ်ႇႁၢႆႉပၢႆႉသီ ၵႂႃႇဢဝ်ပုင်ႇႁဝ်းတၢင်ႇလူင်းၼႃႈၽဵတ်ႉၶဝ်ၸႃႉၵႂႃႇၸိူဝ်းၼႆႉၶႃႈၼႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ သင်ဝႃႈၶဝ်ဢဝ်ပုင်ႇၽၢင်ၵဝ်ၶႃႈ ၸၢႆးဝၼ်း ၵႂႃႇတၢင်ႇလႄႈ ဢမ်ႇၸႂ်ႈၸိုဝ်ႈၾဵတ်ႉပုၵ်ႉၵဝ်ၶႃႈ ပေႃးၼႆၸိုင် သူၸဝ်ႈၵပ်းသိုပ်ႇမွၵ်ႇလၢတ်ႈမႃးပၼ်တီႈၵဝ်ၶႃႈလႆႈၵမ်းသိုဝ်ႈ ၵဝ်ၶႃႈတေႁဵတ်းၼႄသူၸဝ်ႈ ႁႂ်ႈပေႃးလႆႈႁူႉဝႃႈ တႆးႁဝ်းၶႃႈၼႆႉ လၢတ်ႈၵၼ်လီလီဢမ်ႇလႆႈ လၢတ်ႈၵၼ်ႁႂ်ႈမၼ်းပွင်ႇၸႂ်ၼၼ်ႉဢမ်ႇလႆႈၼႆ ၶႃႈႁဝ်းတေႁဵတ်းၼႄၶႃႈၼႃႈ။ ၶႃႈႁဝ်းတေႁဵတ်းၼႄ ဢမ်ႇပဵၼ်သင်ၶႃႈ။ လွင်ႈတၢင်းဢၼ်ၶဝ်ၶႂ်ႈလႆႈၶႂ်ႈပဵၼ်ၼၼ်ႉ ၶႃႈႁဝ်းတေႁဵတ်းပၼ်။ ၵွပ်ႈပိူဝ်ႈၶဝ်ၸိူဝ်းၼႆႉ ပဵၼ်ၵူၼ်းၵဝ်းဝႆႉ ၶဝ်ဢမ်ႇၸႂ်ႈၵူၼ်းၶႂ်ႈမီးၼႃႈမီးတႃ ၶဝ်လၵ်ႉပဵၼ်ၽူႈလၵ်ႉၵူၼ်းၸူၼ် ၵႂႃႇႁႃဢဝ်ၶွင်ပိူၼ်ႈ ၵႂႃႇႁႃဢဝ်ၶွင်ၵေႃႉၼၼ်ႉ ၵႂႃႇႁႃဢဝ်ၶွင်ၵေႃႉၼႆႉ တူဝ်ၸဝ်ႈၵဝ်ႇဢမ်ႇယွမ်းဢွၵ်ႇႁႅင်း ဢမ်ႇယွမ်းဢႃႈသူပ်းဢႃႈပၢၵ်ႇ ၵႂႃႇႁႃလၵ်ႉဢဝ်ၶွင်ပိူၼ်ႈတိၵ်းတိၵ်းၼၼ်ႉၼႃႇ။ ၶႃႈႁဝ်းၶႂ်ႈထၢမ်ဢိတ်းဝႃႈ မႂ်းၵတ်ႉၶႅၼ်ႇၽၢႆႇလၵ်ႉႁႃႉ၊ မႂ်းၵတ်ႉၶႅၼ်ႇၽၢႆႇၸူၼ်ႁႃႉ၊ ၵဝ်ၶႃႈၶႂ်ႈထၢမ်ၸိူင်ႉၼႆၶႃႈၼေႃႈ။ ဝတ်းၵေႃႈထၢမ်ၼေႃႈ။ မႂ်းၵတ်ႉၶႅၼ်ႇၽၢႆႇလႂ်။ ပေႃးမႃးတူၺ်းၼႂ်းၾဵတ်ႉပုၵ်ႉသူၼၼ်ႉတႄႉ ၵဝ်ၶႃႈႁၼ်ထိုင်ဝႃႈ ပဵၼ်ၵတ်ႉၶႅၼ်ႇၽၢႆႇၽူႈလၵ်ႉလႄႈ ၽၢႆႇၵူၼ်းၸူၼ်ၵူၺ်း။ ဢမ်ႇလႆႈၵတ်ႉၶႅၼ်ႇလွင်ႈၽၢႆႇထုၵ်ႇမႅၼ်ႈ ဢမ်ႇၸႂ်ႈလွင်ႈၵတ်ႉၶႅၼ်ႇၽၢႆႇဢၼ်တေႁဵတ်းႁႂ်ႈၵူၼ်းတင်းၼမ်ယုမ်ႇယမ်လႆႈ။ ၵူၺ်းၵႃႈ ဢၼ်ၵႂႃႇယုမ်ႇယမ်သူၸႃႉ ဢၼ်ဢမ်ႇမီးၼႃႈမီးတႃၸိူဝ်းၼႆႉ ပေႃးၼႆၸိုင် လိူဝ်သေၵိၼ်ယိူဝ်ႈၵွၼ်ႇႁႅင်ႈ ဢမ်ႇမီးသင်ၶႃႈၼႃႈ။ ၵဝ်ၶႃႈတေလၢတ်ႈၼႄ ယဝ်ႉၵေႃႈ ဢၼ်ပိူၼ်ႈလၢတ်ႈၸိူင်ႉၼႆ သမ်ႉဝႃႈပိူၼ်ႈၽိတ်းဝႃႈ။ ၵမ်းၼႆႉ ဢၼ်မိူဝ်းပျႃးၼႃႈပျႃးတႃ သမ်ႉဝႃႈဢမ်ႇႁတ်းပျႃး သမ်ႉဝႃႈဢမ်ႇၽိတ်း ဢၼ်ၼၼ်ႉၵေႃႈ ၶႃႈၶႂ်ႈဢၢမ်းၵႅပ်ႉ တၢင်းဝူၼ်ႉတၢင်းၸဵၼ်းၸႃး မႂ်းၵိူတ်ႇဢွၵ်ႇတူင်ႇသိၼ်ႈမႄႈမႂ်းမႃးၼၼ်ႉ ဢမ်ႇလႆႈဢၢပ်ႇလိူၼ်ႁႃႉ၊ ဢမ်ႇၼၼ် မႄႈမႂ်းဢမ်ႇဢဝ်ၼိဝ်ႉပူဝ်ႉတိၼ် ယႄႇသူပ်းမႂ်းႁႃႉ။ ၵဝ်ၶႃႈၶႂ်ႈထၢမ်ၸိူင်ႉၼႆၵွၼ်ႇၶႃႈၼႃႈ။ ဢၼ်ၼႆႉ ၵဝ်ၶႃႈလၢတ်ႈသိုဝ်ႈသိုဝ်ႈၶႃႈ၊ ၵဝ်ၶႃႈပဵၼ်ၵူၼ်းသိုဝ်ႈၶႃႈၼႃႈ။ ၽႂ်ၶႂ်ႈဝႃႈ ၵဝ်ၶႃႈၸၢႆးဝၼ်းမေႃလႃႇၵေႃႈယဝ်ႉၶႃႈ၊ ဢမ်ႇဝႃႈသင်။ ယဝ်ႉၵေႃႈ လွင်ႈဢၼ်ဝႃႈ တႆးႁဝ်းၶႃႈၽိတ်းၵၼ်ဢိူဝ်ႈ၊ တႆးႁဝ်းၶႃႈမေႃးၵၼ်ဢိူဝ်ႈ၊ တပ်ႉသိုၵ်းလႄႈ ၵူၼ်းမိူင်းၼၼ်ႉ မေႃထတ်းသၢင်လိူဝ်ၵၼ်ဢမ်ႇလႆႈ ဢၼ်ဝႃႈၼၼ်ႉ ၶႃႈႁဝ်းၶႂ်ႈႁူႉၵႄႈဝႃႈ သူၸႂ်ႉဢႃႇၼႃႇဢီႈသင်ၶႃႈ ၼႃႈ၊ ၸႂ်ႉဢႃႇၼႃႇဢီႈသင်၊ ၸႂ်ႉဢႃႇၼႃႇမၢၵ်ႇၵွင်ႈပဵၼ်ယႂ်ႇၶႃႈၼႄႈ။ ပေႃးပဵၼ်ပိူၼ်ႈ ႁဝ်းယွမ်းၵူမ်ႈႁူဝ်ပၼ်၊ ပေႃးပဵၼ်ႁဝ်းၼင်ႇၵၼ် သမ်ႉပၢႆယဵၼ် ၵမ်ပၢႆယဵၼ်ၶိုၼ်ႈၾႃႉၼႆ လႆႈဝႃႈပဵၼ်ၵူၼ်းၵတ်ႉၶႅၼ်ႇၶႃႈႁႃႉ၊ ပဵၼ်ၵူၼ်းမီးတၢင်းႁူႉလူင်ၼႂ်းမိူင်းတႆးႁဝ်းၶႃႈႁႃႉ၊ ပဵၼ်ၵူၼ်းပူၵ်းပွင်ၽဝမိူင်းတႆးႁဝ်းၶႃႈႁႃႉ။ ၼႂ်းဝၼ်းမိူဝ်ႈလဵဝ်ၼႆႉ ဢၼ်တီႈၵဝ်ၶႃႈလႆႈႁူႉႁူႉမႃးၼႆႉ ၼႂ်းမိူင်းတႆးၼႆႉ မၼ်းဢမ်ႇၸႂ်ႈယဝ်ႉၶႃႈ။ တေပဵၼ်မိူင်းဝႃႉ တေပဵၼ်မိူင်းမၢၼ်ႈ တေပဵၼ်မိူင်းၶႄႇ ပိူၼ်ႈတေထႅၵ်ႇႁႂ်ႈမၼ်းပဵၼ်ၸိူင်ႉၼင်ႇ သိုၵ်းတႆးႁဝ်းၶႃႈၼႆႉ တေပဵၼ်ၵူၼ်းပႂ်ႉ ဢဝ်ႁူမ်ႇလူမ်ႈပၼ်ပိူၼ်ႈၵူၺ်း ၼႃႈ။ ၵမ်းလိုၼ်းသုတ်းမႃး သိုၵ်းတႆးႁဝ်းၶႃႈၼႆႉ တေဢမ်ႇမီးယဝ်ႉၶႃႈ။ ဢၼ်ႁႅင်းၸႂ်လႄႈ ပဵၼ်ႁႅင်းတပ်ႉသိုၵ်းၶွင်တႆးႁဝ်းၶႃႈၼႆႉ မိူဝ်ႈလဵဝ်မီးၸုမ်းလဵဝ် သမ်ႉဢမ်ႇႁႅင်း ႁႅင်းသမ်ႉဢမ်ႇပေႃးၼမ် လႄႈ တႃႇတေၵိုင်ႇငၢမ်ႇလႆႈ ၵူႈၸုမ်းၸုမ်း ဢၼ်ယူႇၼႂ်းမိူင်းတႆးၼႆႉၼႆႉ ၶဝ်ၶႃႈဝူၼ်ႉၵႂၢင်ႈတႄႉတႄႉၶႃႈ။ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆး တေပွႆႇၶဝ်ၸဝ်ႈဝႆႉၸိူင်ႉၼၼ်ၼႆႉ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆး တေႁႃလွၵ်းလၢႆး တႃႇတေၵမ်ႉထႅမ်ႁႅင်းၸွႆႈၶဝ်ၼႆႉ ဢၼ်ၼႆႉၶဝ် ဢၼ်တီႈၵဝ်ၶႃႈလၢတ်ႈဝႃႈ ၽၢႆႇၶူဝ်းၶဵဝ်ၶဝ် သႂ်ႇႁၢႆႉပၢႆႉသီသိုၵ်းၶူဝ်းလၢႆးဝႃႈ ၵဵပ်းလုၵ်ႈဢွၼ်ႇပႆႇထိုင် 18 ၼၼ်ႉ ၵမ်းၵဝ်ၶႃႈတေမႃးလၢတ်ႈၼႄၶႃႈၼႃႈ။ လွင်ႈတၢင်းဢၼ်ၸိူဝ်းၼႆႉ ၼႂ်းၼႃႈတီႈ SSPP ၵုမ်းၵမ် သမ်ႉဝႃႈပဵၼ်သိုၵ်းၶူဝ်းလၢႆးၵဵပ်း ဢၼ်ၼႆႉၵဝ်ၶႃႈဢမ်ႇပွင်ႇၸႂ်ဝႃႈ မၼ်းပဵၼ်ၼႂ်းၼႃႈတီႈလႂ်တႄႉတႄႉၼႆၶႃႈၼေႃႈ။ ၵူၺ်းၵႃႈ ပေႃးပဵၼ်ၼႂ်းၼႃႈတီႈၶူဝ်းၶဵဝ်တႄႉတႄႉၼၼ်ႉၼႆႉ ၼႂ်းဝၼ်းမိူဝ်ႈလဵဝ်ၼႆႉၼႆႉ ပိူၼ်ႈမၢင်ၵူႈလၢႆးၶႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵျွၵ်ႉမႄး ၸႄႈဝဵင်းသီႇပေႃႉ ႁႆႈၵူႈလၢႆးၶႃႈ။ မိူၼ်ၸိူင်ႉၼင်ႇ တၢင်းၸႄႈဝဵင်းမိူင်းသူႈ ဝၢၼ်ႈႁႆး ဝၢၼ်ႈသေႃႉ ၸႃႉၵႂႃႇၸိူဝ်းၼႆႉၶႃႈၼႃႈ။ သိုၵ်းမၢၼ်ႈသမ်ႉၵဵပ်းထႅင်ႈၶႃႈ တၢင်းၼႆႉ ပွတ်းၼႆႉသမ်ႉ ပဵၼ်သိုၵ်းမၢၼ်ႈၵဵပ်းထႅင်ႈ ပဵၼ်သိုၵ်းမၢၼ်ႈၵဵပ်းထႅင်ႈၶႃႈ ၼႃႈ။ ၵမ်းၼႆႉ သိုၵ်းမၢၼ်ႈဢၼ်တေၵဵပ်းသိုၵ်းၼၼ်ႉသမ်ႉ ပေႃးမီးလုၵ်ႈယိင်းသွင်ၵေႃႉ တေလႆႈၵႂႃႇၼိုင်ႈ၊ ပေႃးမီးလုၵ်ႈၸၢႆးသွင်ၵေႃႉ တေလႆႈၵႂႃႇၼိုင်ႈ၊ ပေႃးဝႃႈဢမ်ႇမီး ပေႃးၼႆသမ်ႉ တေလႆႈပဵၼ်ၵူၼ်းသႂ်ႇၵူၼ်းထၢမ်းၼၼ်ႉၶႃႈၼႃႈ။ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ၶႃႈၼၼ်ႉ။ ႁဵတ်းသင်လႄႈ ၵူၼ်းဢၼ်ဢွၵ်ႇၶၢဝ်ႇၽၢႆႇ SSPP ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ဢမ်ႇဢွၵ်ႇၶၢဝ်ႇပၼ်ပႃး ပေႃႈမႄႈပီႈၼွင်ႉၵူၼ်းမိူင်းပွတ်းၼႆႉဢိတ်းၶႃႈလႃႇ။ ဢၼ်ၼႆႉၶႃႈ ဢၼ်ၼႆႉၶႃႈၼႃႈ။ ပေႃးသူၸဝ်ႈဝူၼ်ႉလႆႈ ႁဵတ်းလႆႈ တႅမ်ႈတၢင်ႇၶၢဝ်ႇၽၢႆႇမၢၼ်ႈ ၽၢႆႇတႆးလႆႈ မိူၼ်ၸိူင်ႉၼင်ႇ ၽၢႆႇၶၢဝ်ႇ SSPP Info ၶဝ်ၼႆႉ ၵျႃႉၶႅၼ်ႇၼမ်ၸႂ်ၶႃႈ ၽၢႆႇမၢၼ်ႈ။ ႁဵတ်းသင်ဢမ်ႇတႅမ်ႈတၢင်ႇဝႆႉပႃးၶႃႈလႃႇ။ ႁဵတ်းသင်သမ်ႉပၼ် ပေႃႈမႄႈပီႈၼွင်ႉၵူၼ်းမိူင်းပွတ်းၼႆႉ လႆႈႁပ်ႉတၢင်းတုၵ်ႉၶယၢပ်ႇၽိုတ်ႇတီႈသူယူႇလႃႇ။ ဢၼ်ၼႆႉၶႃႈၼႃႈ။ ဢၼ်ၼႆႉၶႃႈ ပေႃးႁဝ်းၶႃႈမႃးဝူၼ်ႉၵႂႃႇဝူၼ်ႉမႃး ၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉၼႆႉ ႁဝ်းပဵၼ်သိုၵ်းၼႆႉ ႁဝ်းဢၢၼ်းပေႉၵိၼ်ၵူၼ်းမိူင်းႁဝ်းၶိုၼ်းၵူၺ်းၼႄႇ၊ ႁဝ်းဢၢၼ်းယဵပ်ႇယမ်ႈႁူဝ်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶိုၼ်းၵူၺ်းၼႄႇ။ ႁဝ်းတေႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းႁွင်ႇႁဝ်းၶႃႈ ပၢႆႈမႃးထိုင်ပွတ်းၸၢၼ်းထႅင်ႈၼႄႇ။ ဢၼ်ၼႆႉၶႃႈ ၵဝ်ၶႃႈယုမ်ႇယမ်ဝႃႈ မိူဝ်ႈလဵဝ်ၼႆႉ သိုၵ်းမၢၼ်ႈဢၼ်ပႆႇလႆႈတိုၵ်း ၼႂ်းၸုမ်းလူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ ၵိုတ်းၸဝ်ႈယွတ်ႈသိုၵ်း။ ၵူၺ်းၵႃႈ ၸဝ်ႈယွတ်ႈသိုၵ်း ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ဢဝ်လွင်ႈၵိုတ်းတိုၵ်း လူင်းလၢႆးမိုဝ်းၵိုတ်းတိုၵ်း NCA တေတိုၵ်းၼိူဝ်ၽိူၼ်။ မိူဝ်ႈတိုၵ်းၼိူဝ်ၽိူၼ် မၢၼ်ႈဢမ်ႇႁဵတ်းၸွမ်းၶေႃႈတူၵ်းလူင်း NCA ယဝ်ႉၼႆ တေတိုၵ်းၼႃႈလိၼ်ၵေႃႈ ဢဝ်မႂ်းဝႃႈလႄႈ။ တႃႇဝႃႈမၼ်းၸဝ်ႈတေယွမ်းၵူမ်ႈႁူဝ်ပၼ်မၢၼ်ႈ ႁဵတ်းမိူၼ်ၸိူင်ႉၼင်ႇၵူႈၸုမ်းၸုမ်းၼၼ်ႉတႄႉ ၵဝ်ၶႃႈယုမ်ႇယမ်ဝႃႈ တိုၼ်းပဵၼ်ၵႂၢမ်းဢမ်ႇလႆႈၶႃႈ။ တေယွမ်းႁဵတ်းတပ်ႉပႂ်ႉလႅၼ်လိၼ်ႁႃႉ၊ တေယွမ်းပဵၼ်ပျီႇသူႉၸိတ်ႉႁႃႉၼႆ ၵဝ်ၶႃႈယုမ်ႇယမ်ႁူဝ်ပၢၵ်ႇတဵမ်ဝႃႈ ၸဝ်ႈယွတ်ႈသိုၵ်းတိုၼ်းပဵၼ်လႆႈ။ သင်ဝႃႈၸဝ်ႈယွတ်ႈသိုၵ်းယွမ်းပဵၼ်ၵႂႃႇလႆႈၵေႃႈ လုၵ်ႈၼွင်ႉတပႄးမၼ်းတိုၼ်းပဵၼ်လႆႈၶႃႈ ၼႃႈ။ ၵွပ်ႈပိူဝ်ႈဝႃႈ ဢၼ်တီႈလႆႈၵိၼ်ၼမ်ႉသဵတ်ႈၸႃႇ လႆႈၵိၼ်ၼမ်ႉ တိူင်ႇၵၢဝ်ႇ ယွမ်းႁပ်ႉဝႃႈ ဢၼ်ႁဵတ်းတႃႇဝၢၼ်ႈတႃႇမိူင်းၼၼ်ႉၼႃႇ ႁဝ်းၶႃႈယုမ်ႇယမ် ႁူဝ်ပဝ်ႈလူင်ႁဝ်းၶႃႈယူႇ။ လုၵ်ႈၼွင်ႉတပႄးၸဝ်ႈႁဝ်းၶႃႈ ဢၼ်ယူႇဝႆႉၸွမ်းတပ်ႉၸွမ်းယွမ်ႇ ဢၼ်လႆႈပဵၼ်ပၢင်တိုၵ်းၵၼ်လႄႈ ၶဝ်ဢမ်ႇယွမ်းၶျေႃႉ ၶဝ်ႈၼႃႈသိုၵ်းပၢင်တိုၵ်း တီႈလႂ်ဢွင်ႇပေႉၵူႈတီႈ။ ဢၼ်ၼႆႉ သင်ဝႃႈပဵၼ်ပၢင်တိုၵ်းမႃးၼႆ ယႃႇပေႁႂ်ႈၶဝ်ၸဝ်ႈထွႆလႃးလႃး။ ၵွပ်ႈပိူဝ်ႈသင် ၶဝ်ၸိူဝ်းၼႆႉ တိုၼ်းဢမ်ႇမီးတႃႇတေထွႆၶႃႈ ဢၼ်ဢွၵ်ႇၼႃႈသိုၵ်း။ ၵူၺ်းၵႃႈ ဢၼ်သိုၵ်းၸဝ်ႈႁဝ်း ဢမ်ႇၶႂ်ႈယိၼ်းၼၼ်ႉ သင်ႇႁႂ်ႈထွႆၶႃႈၼႃႈ။ ၶႃႈႁဝ်းလႆႈယိၼ်းမႃးၶႃႈ။ တႃႇတေၶဝ်ႈပၢင်တိုၵ်းၼၼ်ႉ ၶဝ်ၽွမ်ႉယဝ်ႉၶႃႈ။ ၶဝ်ၽွမ်ႉယဝ်ႉၶႃႈ။ ၶဝ်ၽွမ်ႉယဝ်ႉ။ ၵူၺ်းၵႃႈ တိုၵ်းယဝ်ႉ မိူဝ်ႈႁဝ်းတိုၵ်းယဝ်ႉ ႁဝ်းတေဢွင်ႇယဝ်ႉ ႁဝ်းသမ်ႉထွႆၼၼ်ႉၶႃႈၼႆႉ။ ဢၼ်ၼႆႉ မီးလုၵ်ႈၼွင်ႉၵေႃႉလႂ်ၶႂ်ႈထွႆၶႃႈ။ လုၵ်ႈဢဝ်ၵႃႇလႃႇသီႇသူႇဝႆႉၽွင်ႈၼႆႉ ယွၼ်းၼွမ်းၼေႃႈ ဝတ်ႉထႃႈႁႅင်းၼႃႇ။ ယွၼ်းၼွမ်းၶႃႈ။ မၼ်းပဵၼ်ၸိူင်ႉၼႆ ၼႂ်းဝၼ်းမိူဝ်ႈၼႆႉၶႃႈၼႃႇ။ ပေႃးဝႃႈ ၵၢၼ်လုၵ်ႉၽိုၼ်ႉၵၢၼ်သိုၵ်းတႄႉ ၶႃႈႁဝ်းၶႂ်ႈလၢတ်ႈယႃႉမၢင်မဵဝ်းၼႆႉ မၼ်းၶူမ်ၼႃႇ တီႈသူပ်းၶႃႈၼႆႉ ၵူၺ်းၵႃႈဢမ်ႇႁတ်းလၢတ်ႈ။ ၵွပ်ႈပိူဝ်ႈသင်လႃႇ ဢမ်ႇႁတ်းလၢတ်ႈၼႆ ၶႃႈႁဝ်းဢမ်ႇၸႂ်ႈၵူၼ်းဢွၵ်ႇၼႃႈသိုၵ်းၶႃႈ။ ၶႃႈႁဝ်းဢမ်ႇၸႂ်ႈၵူၼ်းဢွၵ်ႇၼႃႈသိုၵ်း။ ၵမ်းၼႆႉ ၽႅၼ်ၵၢၼ်ၽူႈဢွၼ်ႁူဝ် ဢၼ်တေပိုတ်ႇၼႃႈသိုၵ်းၼၼ်ႉၼႆႉ ၶဝ်မီးဝႆႉယူႇယဝ်ႉ။ ၵူၺ်းၵႃႈ မၢင်ပွၵ်ႈၼႆႉ ၵဝ်ၶႃႈ သူပ်းၵဝ်ၶႃႈၼႆႉ ၶၼ်ၼႃႇ ၵူၺ်းၵႃႈဢမ်ႇႁတ်းလၢတ်ႈ။ ၵူဝ်မၼ်းၵႂႃႇတုမ်ႉတိူဝ်ႉ ၽႅၼ်ၵၢၼ်ၼႂ်းၼႃႈသိုၵ်း။ ၵၢၼ်တိုၵ်းဢၼ်ဝႃႈၼၼ်ႉ ၸဝ်ႈၶဝ်ၵတ်ႉၶႅၼ်ႇၶဝ်။ ၵူၺ်းၵႃႈ လွင်ႈထွႆၼႆႉ ၵူၼ်းသိုၵ်းဢွၼ်ႇၸၼ်ႉပႃႈတႂ်ႈ ဢမ်ႇယွမ်းႁပ်ႉလႆႈၶႃႈၸဝ်ႈ ၼႃႇ၊ ဢမ်ႇယွမ်းႁပ်ႉလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ပၢင်တိုၵ်းဢၼ်ဝႃႈၼႆႉ မၼ်းပဵၼ်ၵေႃႉၸၢႆးတေႃႇၵေႃႉၸၢႆးၶႃႈ။ ၵေႃႉၸၢႆးတေႃႇၵေႃႉၸၢႆး ၸိူင်ႉႁိုဝ်လႃႇ ႁဝ်းတေဢွင်ႇပေႉယူႇယဝ်ႉဢႃႈ။ ၵမ်းၼႆႉ ၽၢႆႇၼိူဝ်သင်ႇလူင်းမႃး ႁႂ်ႈႁဝ်းသုတ်ႉ ႁႂ်ႈႁဝ်းထွႆၶိုၼ်းၼႆႉ ဢၼ်ၼႆႉမၼ်းမိူၼ်ၸိူင်ႉဝႃႈ ၽၢႆႇပုၼ်ႉၼႆႉ လႆႈၸႂ်ထၢင်ႇလဵၵ်ႉၶဝ်ဢႃႈ ၵမ်းၼႆႉ သမ်ႉတေဝႃႈႁင်း သိုၵ်းႁၢၼ်ဢွၼ်ႇပၼ်ႇၸၼ်ႉပႃႈတႂ်ႈၼၼ်ႉ ႁပ်ႉဢမ်ႇလႆႈတီႈၼႆႈၶႃႈ ၼႃႇ။ ဢၼ်ၼႆႉၶႃႈ ၵၢၼ်သိုၵ်းၵၢၼ်မိူင်း ယဝ်ႉၵေႃႈ ပေႃးဢမ်ႇၸႂ်ႈၵၢၼ်သိုၵ်းၵၢၼ်မိူင်း ပေႃးၼႆၸိုင် မၢင်မဵဝ်းမဵဝ်း ပီႈၼွင်ႉတႆးႁဝ်းၶႃႈၼႆႉ ၼၢၼ်းပွင်ႇၸႂ် ဢၼ်ပီႈၼွင်ႉတႆးႁဝ်းၶႃႈ ယဵၼ်းပဵၼ်ပိူၼ်ႈၵႂႃႇငၢႆႈၼၼ်ႉ ၵွပ်ႈပိူဝ်ႈသင် ယွၼ်ႉၽူႈဢွၼ်ႁူဝ် ဢမ်ႇမေႃၸီႉၼႄသဵၼ်ႈတၢင်းၶဝ်။ ဢၼ်ႁဝ်းၶႃႈဢွၵ်ႇမႃးလၢတ်ႈၼႆႉ ၵမ်ႈပႃႈၼမ် ဢၼ်ပဵၼ်ၵူၼ်းထွမ်ႇၶၢဝ်ႇၶႃႈႁဝ်းၸၢႆးဝၼ်းၶႃႈၼႃႇ ၵမ်ႈပႃႈၼမ် တေပဵၼ်ၵူၼ်းဢသၢၵ်ႈယႂ်ႇၶိုၼ်ႈ။ ၵွပ်ႈပိူဝ်ႈသင် မိူဝ်ႈၵႃႈပူၼ်ႉမႃးၼၼ်ႉ ၶၢဝ်ႇတႆးႁဝ်းၶႃႈ မၼ်းဢမ်ႇတွၼ်ႉ ပိုၼ်ၽၢဝ်ႇ ပိုၼ်ၽႄႈဢွၵ်ႇၵႂႃႇလႆႈၼမ် ၵၢင်ၵႂႆတၢၼ်ႇ ပၢၼ်မိူဝ်ႈလဵဝ်ၼႆႉ ဢမ်ႇဝႃႈၼွၵ်ႈမိူင်း ဢမ်ႇဝႃႈၼႂ်းမိူင်းၶႃႈ ၼႃႇ ဢမ်ႇဝႃႈၼွၵ်ႈမိူင်းၼႂ်းမိူင်း ၼႂ်းဝၼ်းမိူဝ်ႈၼႆႉ ဢၼ်တီႈဝႃႈ ၵူၼ်းႁဝ်းလႆႈယိၼ်းၶၢဝ်ႇ လႆႈထွမ်ႇၶၢဝ်ႇ ပၵ်းပိူင် မိူင်းႁဝ်းပဵၼ်ၸိူင်ႉႁိုဝ် လွင်ႈၶီႇၼဵၵ်းတဵၵ်းတဵင် မိူင်းႁဝ်းပဵၼ်ၸိူင်ႉႁိုဝ် တပ်ႉသိုၵ်းၼႆႉပဵၼ်ၸိူင်ႉႁိုဝ် တပ်ႉသိုၵ်းၼၼ်ႉပဵၼ်ၸိူင်ႉႁိုဝ် ၵမ်ႈပႃႈၼမ် ၵူၼ်းဢၼ်မိူဝ်ႈၵူႈပွၵ်ႈ ဢၼ်ဢသၢၵ်ႈ 40 ၶိုၼ်ႈၼႆႉ တေၵျိူၵ်ႈထွမ်ႇၶၢဝ်ႇၶႃႈႁဝ်းၸၢႆးဝၼ်း။ ၵမ်ႈၽွင်ႈၵေႃႈ ဢၼ်ပဵၼ်ၵူၼ်းဢွၼ်ႇၸၼ်ႉပႃႈတႂ်ႈၼၼ်ႉ ဢမ်ႇႁူႉတီႈပွင်ႇမၼ်းဝႃႈ ၵဝ်ၶႃႈလၢတ်ႈသင် လႄႈ ပိူင်ပဵၼ်ဢၼ်ပဵၼ်မႃးယူႇၼႂ်းမိူင်းတႆးႁဝ်း မိူဝ်ႈပူၼ်ႉမႃးလႄႈ တေႃႇထိုင်ၼႂ်းဝၼ်းမိူဝ်ႈၼၼ်ႉၼၼ်ႉ ၶဝ်ပႆႇယၢမ်ႈတူဝ်ထူပ်းမႃးလႄႈ တေဢမ်ႇပွင်ႇၸႂ်တီႈၼႆႈၵေႃႈ မီးထႅင်ႈတင်းၼမ်။ ၵူၺ်းၵႃႈ ၵမ်ႈပႃႈၼမ် တေပဵၼ်ၵူၼ်းဢၼ်ထွမ်ႇၶၢဝ်ႇ ႁူႉပွင်ႇ လွင်ႈတၢင်းပိူင်ပဵၼ်ဢၼ်ပူၼ်ႉမႃးလႄႈ တေႃႇထိုင်ၼႂ်းဝၼ်းမိူဝ်ႈၼႆႉၼၼ်ႉ တၢင်းၽိတ်းမီးတီႈၽႂ် ဢၼ်ၼႆႉၶႃႈ။ ဢမ်ႇၸႂ်ႈဝႃႈ ၶႃႈႁဝ်းလၢတ်ႈဢွၵ်ႇမႃးၸိူဝ်းၼႆႉ ပဵၼ်ၵႂၢမ်းလႃႇလၢႆလၢႆ မၢင်မဵဝ်းမဵဝ်း ပေႃးၵဝ်ၶႃႈလၢတ်ႈမႃးဢၼ်ပူၼ်ႉၸိူဝ်းၼၼ်ႉၼႆႉ မၼ်းတေပဵၼ်လူမ်းတေႃးသ ဢၼ်ၵဝ်ၶႃႈၶိုၼ်ႈဢွၵ်ႇမႃးၸွမ်းၽွင်ႈ။ ၵမ်းၼႆႉ ၵူၼ်းၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ဢၼ်ယူႇဝႆႉၼႂ်းၼႃႈတီႈ ၸုမ်းသိုၵ်းထႅင်ႈၸုမ်းၼိုင်ႈၼၼ်ႉ သမ်ႉလၢတ်ႈမႃးထႅင်ႈမဵဝ်းၼိုင်ႈ ဢၼ်ၼႆႉမၼ်းလီၸႂ်လမ်ႁႃႉ လီၶေႃးၶူမ်ႁႃႉ လီၸႂ်လဵၵ်ႉႁႃႉၼႆ ၶိုၼ်းဝူၼ်ႉဢဝ်ႁင်းၽႂ်မၼ်းၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇဢၼ်ၼႆႉမႃးၽတ်းႁေႃးၼႄ ဢၼ်ၼႆႉၵေႃႈတေပဵၼ် ၵူၼ်းႁဵတ်းၵၢၼ်ၵေႃႇသၢင်ႈ ႁိုဝ် ဢမ်ႇၼၼ် ပဵၼ်ၵူၼ်းႁပ်ႉသူင်ႇၶွင် တီႈတၢင်းၵဵင်းမႂ်ႇၼႆႉၵူၺ်းၶႃႈၼႃႈ။ ဢၼ်ၼႆႉၶႃႈ ၶႃႈႁဝ်းတေဢဝ်ၽဵတ်ႉမၼ်း တၢင်ႇလူင်းဝႆႉပၼ် ပီႈၼွင်ႉၶဝ် တၢင်းၽဵတ်ႉပုၵ်ႉ မွင်ႇမွင်းၽူၼ် ၵူၼ်းမွင်းႁၵ်ႉၵၼ်ၶႃႈၼႃႈ။ ဢၼ်ၼႆႉၵေႃႈ ၸိုဝ်ႈၽဵတ်ႉဢၼ်လႆႈတႅမ်ႈသူင်ႇပၼ် ဢၢႆႈၵေႃႉၼႆႉတႄႉ မိူဝ်ႈဢၼ်တၢင်းၶႃႈႁဝ်းယၢမ်ႈႁၼ်မၼ်း ယူႇဝႆႉတၢင်းမိူင်းထႆးၶႃႈ။ သျႄးပၼ်ၶႃႈၽွင်ႈ တႆးၵူႈၵေႃႉ ฝากถึงศึกโคร้าย RCSS ၼႆၶႃႈၼေႃႈ။ SSA ဢၼ်ယွၼ်းၵူၼ်းမႃး ၼွင်ႉၸၢႆးၶႃႈႁဝ်း ဢႃႇသၢၵ်ႈဢမ်ႇတဵမ် 18 သူတေဢဝ်ၵႂႃႇၼႆႉ မၼ်းၽိတ်းပိူင်သူဝႆႉယူႇယဝ်ႉ။ သင်တေဢဝ်ၵႂႃႇယူႇတိၵ်းၼႆ ၶႃႈၵေႃႈတေဢမ်ႇယွမ်းသေ ဢမ်ႇယွမ်း တေႁဵတ်းၵူႈလၢႆးတၢင်း ႁႂ်ႈၵမ်ႇၽႃႇလႆႈႁူႉဝႃႈ ၸုမ်းသူၼႆႉ ဢမ်ႇမီးပၵ်းပိူင် သတ်ႉၸႃႇၼိူဝ်ၸုမ်းၸဝ်ႈၵဝ်ႇလႄႈ ၵူၼ်းမိူင်း ၼႆၶႃႈဝႃႈၼေႃႈ။ ဢၼ်ၼႆႉၶႃႈၼႃႈ ဢၼ်ၼႆႉၵေႃႈ ၵမ်းၼႆႉ ၶႃႈႁဝ်းတေမႃးတူၺ်း ဢၼ်တီႈလၢတ်ႈမႃးပႃးၸိုဝ်ႈၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၽိုၼ်လိၵ်ႈဝႆႉ ႁၢမ်ႈတဵမ်ပေႃးပွင်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဝၢၼ်ႈလူင်ႁွင်ႇၼႆၶႃႈၼေႃႈ။ ဝၢၼ်ႈလူင်ႁွင်ႇၼႆႉ မၼ်းယူႇၼႂ်းၸႄႈဝဵင်းလႂ် ၶဝ်ၵေႃႈဢမ်ႇလႆႈလၢတ်ႈပႃးၼႆၶႃႈၼေႃႈ။ ဝၼ်းထီႉ 23 8 လိူၼ် ပီ 2025 ၼႆၶႃႈၼေႃႈ။ ၶၢဝ်းယၢမ်းလၢႆမူင်းၶႃႈၼႃႈ 9 မူင်းၶႃႈၼေႃႈ။ ဢၼ်ပႃးၸိုဝ်ႈ ႁႂ်ႈႁႅၼ်းၶူဝ်းၵႂႃႇၼမ်ႁူးသဵင်ႈသဵင်ႈၼႆၶႃႈဝႃႈၼေႃႈ။ ဢၼ်ၼႆႉမၼ်းပွင်ႇဝႃႈသင်တႄႉ ၶႃႈၵေႃႈဢမ်ႇႁူႉဢိတ်းၼႃႇၼေႃႈ ယွၼ်းၼွမ်းၶႃႈ။ ၸိုဝ်ႈ ဝၢၼ်ႈလူင် ဢီႈသင်ဢၼ်ၼႆႉၶႃႈၼေႃႈ ပွၵ်ႉ 3 ၼႆၶႃႈၼေႃႈ ဝၢၼ်ႈလူင်ႁွင်ႇၼႆၶႃႈ ဝၢၼ်ႈလူင်ၵွင်ႇ ႁူႉၶႃႈၼေႃႈ။ ၸိုဝ်ႈ ပေႃႈမႄႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇႁတ်းတႅမ်ႈပႃးဝႆႉ။ ၸိုဝ်ႈ ၸၢႆး ၸၢႆးသင်ၼႆႉ ဢမ်ႇႁူႉၶႃႈၼေႃႈ ယွၼ်းၼွမ်းယွၼ်းၵၼ်တေႃႇၶႃႈ။ ၼၢင်းၼူႉၼႄႇ ဢၼ်ၼႆႉ မၼ်းဢမ်ႇၸႂ်ႈၼႂ်းၼႃႈတီႈ မၼ်းဢမ်ႇၸႂ်ႈၼႂ်းၼႃႈတီႈ RCSS ၶႃႈၼႃႈ။ ဢမ်ႇၸႂ်ႈၼႂ်းၼႃႈတီႈ RCSS ဢၼ်တီႈၼႆႉၼႆႉ တေပဵၼ်တီႈၼႂ်းၸႄႈဝဵင်းၵျွၵ်ႉမႄး။ ဢၼ်ယွၼ်းသိုၵ်းၵူၼ်းမိူင်းၵေႃႈယွၼ်း ဢၼ်ယွၼ်းသိုၵ်းလွၼ်ႉၵေႃႈယွၼ်း ဢမ်ႇၸႂ်ႈၼႂ်းၼႃႈတီႈ RCSS ႁဝ်းၶႃႈတေမႃးတွပ်ႇပၼ် ၵူၼ်းဢၼ်တႅမ်ႈတၢင်ႇၶၢဝ်ႇၽၢႆႇ SSPP လႄႈ ဢၼ်ဝႃႈပဵၼ်ၸႂ်ၶူဝ်းၶဵဝ်ၼၼ်ႉ မၼ်းဢမ်ႇၸႂ်ႈၵူၼ်းႁၵ်ႉသူ၊ မၼ်းပဵၼ်ၵူၼ်းဢၼ်ဢဝ်ၸိုဝ်ႈသဵင်သူမႃးယႃႉ ႁႂ်ႈပိူၼ်ႈၸင်းသိုၵ်းၶူဝ်းၶဵဝ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ တွင်းႁူႉတီႈပွင်ႇမၼ်းၶႃႈၼႄႈ။ မိူဝ်ႈလဵဝ်ၼႆႉ ၼိုင်ႈၵူၼ်းဢၼ်ပဵၼ်ၸႂ်သူလႄႈ ဢၼ်ဝႃႈပဵၼ်ႁၵ်ႉသူ ႁႂ်ႈမႃးတႅမ်ႈတၢင်ႇၶၢဝ်ႇၼၼ်ႉ ၵူၼ်းႁၵ်ႉၶူဝ်းလၢႆး ၵူၼ်းဢီးလူသိုၵ်းၶူဝ်းလၢႆး ၶႅၼ်းၼမ်ၶိုၼ်ႈမႃးတိၵ်းတိၵ်းၶႃႈ။ ဢၼ်ၶဝ်တႅမ်ႈတၢင်ႇမႃးၸိူဝ်းၼႆႉ ၼႂ်းၼႃႈတီႈ RCSS ဢမ်ႇၸႂ်ႈ၊ သမ်ႉပဵၼ်ၼႂ်းၼႃႈတီႈ SSPP ႁဝ်းၶႃႈ ၵုမ်းၵမ်တင်းပိုၵ်း။ ဢၼ်ၼႆႉ သူဢူမ်ၶီႈမႃ မႃးၽူႇသႂ်ႇၼႃႈၵူၼ်းမိူင်းယဝ်ႉၶႃႈ။ ၽၢႆႇၶၢဝ်ႇသူၼၼ်ႉ ဢမ်ႇလႆႈဢူမ်ၶီႈၵႂၢႆးယဝ်ႉၶႃႈ၊ ဢူမ်ၶီႈမႃယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ႁဝ်းၶႃႈတေလၢတ်ႈၼႄ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵျွၵ်ႉမႄး ၸႄႈဝဵင်းသီႇပေႃႉၼႆႉ ႁွင်ႉၵူၼ်းဝၢၼ်ႈၵူၼ်းမိူင်း ႁဵတ်းပၢင်ၵုမ် ယွၼ်းသိုၵ်းမႂ်ႇ ႁႂ်ႈပဵၼ်သိုၵ်းလွၼ်ႉ ၵူၼ်းၸၢႆး ၼိုင်ႈဝၢၼ်ႈသွင်ၵေႃႉ၊ ဢမ်ႇလႆႈသိုၵ်းလွၼ်ႉ ႁႂ်ႈႁဵတ်းပဵၼ်သိုၵ်းၵူၼ်းမိူင်း။ ဢၼ်ၼႆႉပဵၼ်ၼႂ်းၼႃႈတီႈ SSPP ႁဝ်းၶႃႈၵုမ်းၵမ် ပဵၼ်ပွတ်းဢွၼ်ႇတွၼ်ႈၼိုင်ႈ ၼႂ်းၸႄႈဝဵင်းၵျွၵ်ႉမႄး လႄႈ ၸႄႈဝဵင်းသီႇပေႃႉ။ ပေႃးၵဝ်ၶႃႈဢွၵ်ႇမႃးသပ်းလႅင်းလၢတ်ႈၼႄၸိူင်ႉၼႆ ယႃႇပေဝွၵ်ႈၾဵတ်ႉပုၵ်ႉၵဝ်ၶႃႈလေႃႇ။ ပေႃးသူၸဝ်ႈၶႂ်ႈႁူႉတီႈပွင်ႇမၼ်း ၵဝ်ၶႃႈတေသပ်းလႅင်းၼႄသူၸဝ်ႈ။ ၼိုင်ႈ ၽၢႆႇၶၢဝ်ႇ SSPP ၼၼ်ႉ ဢမ်ႇၸႂ်ႈဝႃႈႁၵ်ႉၶူဝ်းၶဵဝ်လႄႈ ၶဝ်ႁဵတ်းၶၢဝ်ႇတႅမ်ႈတၢင်ႇသႂ်ႇႁၢႆႉပၢႆႉသီသိုၵ်းၶူဝ်းလၢႆး။ ၶဝ်ႁႂ်ႈၵူၼ်းမိူင်းလႄႈ ၵူၼ်းသိုၵ်း RCSS ၼၼ်ႉ ၸင်းသိုၵ်းၶူဝ်းၶဵဝ်ဝႆႉ။ မၢင်ၵေႃႉၼႂ်းသိုၵ်းၶူဝ်းၶဵဝ်ၼႆႉ ဢမ်ႇၸႂ်ႈဝႃႈၵူၼ်းငိူဝ်ႈ၊ ၶဝ်ပဵၼ်ၵူၼ်းလႅတ်း ယူႇၸွမ်းပၵ်း ယူႇၸွမ်းပိူင်၊ ပေႃးလႅတ်းၵေႃႈ တိုၼ်းတေတၢႆၼႆလႄႈ လွင်ႈၶၢဝ်ႇငၢဝ်း ဝၢင်းမဵဝ်း ဝၢင်းလွင်ႈၼၼ်ႉ ပဵၼ်ၵေႃႉႁၼ်ၼႂ်းပႃႇတီႇမႂ်ႇသုင်ၸိုင်ႈတႆးၶႃႈ သူင်ႇႁွတ်ႈထိုင်ၸၢႆးဝၼ်းၵမ်းသိုဝ်ႈၶႃႈ။ ထၢမ်ဝႃႈ မႂ်းလၢတ်ႈပႃးၸိုဝ်ႈမၼ်းလူးၼႆ ၵဝ်ၶႃႈဢမ်ႇၸႂ်ႈၵူၼ်းငိူဝ်ႈၵိၼ်ယိူဝ်ႈၵွၼ်ႇႁႅင်ႈၸိူင်ႉမႂ်းလႄႈ ၵဝ်ဢမ်ႇလၢတ်ႈၶႃႈ။ ဢၼ်ၵဝ်ၶႃႈပဵၼ်ၵူၼ်းၼင်ႈႁေလၢတ်ႈၶၢဝ်ႇၼႆႉ ၵဝ်ၶႃႈဢမ်ႇၸႂ်ႈၵူၼ်းၵတ်ႉၶႅၼ်ႇ။ ဢၼ်ၵူၼ်းၵတ်ႉၶႅၼ်ႇၼၼ်ႉ ၶဝ်ယူႇဝႆႉၼႂ်းၼႃႈတီႈ ယူႇဝႆႉၼႂ်းပိုၼ်ႉတီႈၼၼ်ႉၶႃႈဢေႃႈ။ ၵဝ်ၶႃႈတေလၢတ်ႈၼႄ ၶဝ်ပဵၼ်ၵူၼ်းၵတ်ႉၶႅၼ်ႇ ၶဝ်ပဵၼ်ၵူၼ်းလူင်ႉလႅၼ်ႇၵၢၼ်သိုၵ်းၵၢၼ်မိူင်း ဢၼ်တီႈၶဝ်ႁဵတ်းၸွမ်းလႄႈ ဢမ်ႇပၵ်းပိူင် ၵႃႈလႆႈယူႇၸွမ်းပၵ်းပိူင်ဢၼ်မိူၵ်ႈမႆႈၼၼ်ႉ ၶဝ်ၸဵပ်း ၶဝ်ႁွင်ႉႁႆႈၼႂ်းၸႂ်ၼၼ်ႉ တွင်းသူႁၼ်ၼႄ။ ၵူၺ်းၵႃႈ ဢၼ်ၵဝ်ၶႃႈၼႆႉသမ်ႉ ဢမ်ႇလႆႈယူႇၼႂ်းပိုၼ်ႉတီႈ သမ်ႉမီးသူပ်းသေတႃႇတေ ဢွၵ်ႇမႃးပိုၼ်ၽႄႈလၢတ်ႈၼႄ ၵူၼ်းတင်းၼမ်ႁႂ်ႈပေႃးႁူႉ။ ၸႃႉၼႆႉ မၼ်းပဵၼ်ဝႃႈ ႁဝ်းပီႈၼွင်ႉ လမ်ၼမ်ႉယၵ်းမိုဝ်းၵၼ်။ ၵဝ်ၶႃႈဢမ်ႇလႆႈၵိၼ်ယိူဝ်ႈၵွၼ်ႇႁႅင်ႈ မိူၼ်ၸိူင်ႉၼင်ႇထႅင်ႈဝႃႈ ႁႂ်ႈမႂ်းဢဝ်ၸိုဝ်ႈၵေႃႉသူင်ႇၶၢဝ်ႇၼၼ်ႉ လၢတ်ႈဢွၵ်ႇမႃးပႃးလူးၼႆၼၼ်ႉ မႂ်းၶႂ်ႈႁူႉဝၢၼ်ႈမၼ်းၵူၺ်းၵေႃႈ ၵုသူဝ်ႇၵၢမ်ႇမႂ်းပႆႇထိုင်ၵွၼ်ႇ ၼႂ်းဝၼ်းမိူဝ်ႈၼႆႉ တေလၢတ်ႈၼႄ။ ဢၼ်ဝႃႈတႆးတေႃႇတႆး တေဢဝ်ၸိူဝ်ႉၶိူဝ်းၵၼ်တၢႆၼၼ်ႉ ၶႂ်ႈၸၢမ်းတူၺ်းယူႇၶႃႈႁႃႉ။ ၵဝ်ၶႃႈတႄႉ ၵဝ်ၶႃႈဢမ်ႇႁၢႆႉ။ ယဝ်ႉၵေႃႈ သၢႆႁိူဝ်ႇငိူၼ်ႈၶႆးၵဝ်ၶႃႈ ထၢမ်ဝႃႈမီးယူႇႁႃႉ သိုၵ်းၼႆႉ မီးဢေႃႈ။ ၵူၺ်းၵႃႈ သင်ဝႃႈ ပီႈၼွင်ႉၸိူဝ်ႉၶိူဝ်းၵဝ်ၶႃႈ ၵေႃႉလႂ်ပဵၼ်သင်ၵႂႃႇသေလွင်ႈလွင်ႈ ၵေႃႉဢၼ်ႁဵတ်းၼၼ်ႉ မႂ်းပဵၼ်ၵူၼ်းၸိူဝ်ႉၶိူဝ်းသူးထႃႉ ဢမ်ႇၼၼ် ၸိူဝ်ႉၶိူဝ်းမႂ်း ၵိုတ်းမႂ်းၵေႃႉလဵဝ်ႁႃႉ။ ဢၼ်ၼႆႉၶႃႈ ၶႂ်ႈၸၢမ်းတူၺ်းယူႇ။ ၵူၺ်းၵႃႈ တၢင်းႁၢႆႉတႄႉ ၵဝ်ၶႃႈဢမ်ႇႁတ်း။ ပေႃးဝႃႈ မိူဝ်ႈႁဝ်းၵႂႃႇယဵပ်ႇၼၢမ် ၼၢမ်ၼၼ်ႉ မၼ်းတႅင်းႁဝ်း ၸၼ်ဢွၵ်ႇဢမ်ႇလႆႈယဝ်ႉၼႆ မၼ်းၸၢင်ႈႁဵတ်းၶႃႈ။ ႁဝ်းၵေႃႈ ၵႃႈလႆႈႁႃၼၢမ်ဢၼ်လႅမ်သေၼၼ်ႉ ၵႂႃႇတႅင်းၶိုၼ်းၶႃႈ။ ၵႂႃႇတႅင်းဝူင်ႇ ဢဝ်ႁႂ်ႈၼၢမ်သဵၼ်ႈၼၼ်ႉ ဢွၵ်ႇမႃးႁႂ်ႈလႆႈ။ ထၢမ်ဝႃႈ ၵူၼ်းႁဝ်းၵူႈၵေႃႉၼႆႉ ၸွင်ႇၵူဝ်တၢႆႁႃႉၼႆ ၵူဝ်ႁဝ်း ဢသၢၵ်ႈသႂ်ႇၸႂ် ၽႂ်ၽႂ်လၢမ်းႁႃႉ။ ဢၼ်ၵဵပ်းသိုၵ်းမႃး ႁႂ်ႈၵႂႃႇၶဝ်ႈပၢင်တိုၵ်းလႄႈ တိုၵ်းတႆးတေႃႇတႆး ဢၼ်ၶဝ်တၢႆယူႇၼၼ်ႉ ၶဝ်ဢမ်ႇႁၵ်ႉဢသၢၵ်ႈ ႁၵ်ႉၶဝ်။ ၵွပ်ႈပိူဝ်ႈၶဝ်ဢမ်ႇလိူဝ်လႆႈ ဢမိင်ႉ ဢၢႆႈမိူၵ်ႈ ဢၢႆႈတိူၵ်ႈ ၸိူဝ်းၼၼ်ႉၶႃႈၼႃႇ ၸၢင်ႈႁဵတ်းႁိုဝ်။ ပေႃးၵဝ်ၶႃႈလၢတ်ႈၸိူင်ႉၼႆၼႆႉ လူမ်းၼႆႉၵေႃႈ ၶႂ်ႈၶိုၼ်ႈဝႆႉၶႃႈ ၸဝ်ႈၶဝ်ဝႃႈ သင်ဝႃႈႁိုဝ်လႃႇၼႆ။ ပဵၼ်ဝတ်းပဵၼ်ဢၼ်ၼႆႉၵေႃႈ ဢမ်ႇၸႂ်ႈငၢႆႈငၢႆႈတႄႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵပ်းဢဝ်လိၵ်ႈ ၽိုၼ်လိၵ်ႈလိူၼ်လႅင်းမိူင်းယႂ်ႇ ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ ဢေႃႈၶႃႈ ၽိုၼ်လိၵ်ႈ လွၼ်ႉမွၼ်းၵႂၢမ်း လိူၼ်လႅင်းမိူင်းယႂ်ႇ ၽၢၵ်ႇထိုင် ၸုမ်းၸိုဝ်ႈၼဝ်ႈ ၵိုၵ်းပိုၼ်း SSPP ၶူဝ်းၶဵဝ် သၢင်ႇလဝ်ႉ။ ၸုမ်းဝၢၼ်ႈႁႆး ၶူဝ်းၶဵဝ် SSPP ၼႆႉ ပိုၼ်ၽၢဝ်ႇဝႃႈ တေတိုၵ်းတေႃး ၽဵဝ်ႈမူၺ်ႉ ယႃႈမဝ်းၵမ် ယႃႈမဝ်းၵမ် ၵမ်းလိုၼ်းၵေႃႈ ပဵၼ်ၸုမ်း ႁုတ်ႈၼူမ် ဢၢႆၵွၼ်းယႃႈလႄႈ ၸိုဝ်ႈၼဝ်ႈ ၵိုၵ်းပိုၼ်းၵႂႃႇ ယွၼ်ႉယႃႈၵူၺ်း။ ၸုမ်းဝၢၼ်ႈႁႆး ၶူဝ်းၶဵဝ် SSPP ၼႆႉ ဝႃႈလုၵ်ႉၽိုၼ်ႉတေႃႇသူႈ တိုၵ်းဢဝ်သုၼ်ႇလႆႈသုၼ်ႇပဵၼ် ႁႂ်ႈလွတ်ႈလႅဝ်းတႂ်ႈမိုဝ်းၽူႈၶဵၼ်ဝႃႈ ၵမ်းလိုၼ်းၵေႃႈ ၶိုၼ်းပဵၼ်ၶိူင်ႈမိုဝ်းၽူႈၶဵၼ် ပဵၼ်ၶိူင်ႈမိုဝ်းၽူႈၶဵၼ် ၽူႈၶဵၼ်သေ ၸွႆႈပိူၼ်ႈ ႁူမ်ႈပိူၼ်ႈ ယိုဝ်းသိုၵ်းၶူဝ်းလၢႆး RCSS လႄႈ ၸွႆႈပိူၼ်ႈၶိုၼ်းယိုဝ်းသိုၵ်းတႆးလႅင် SNA ၵေႃႈႁဵတ်းမႃးပဵၼ်လၢႆပွၵ်ႈယဝ်ႉ။ ၸုမ်းဝၢၼ်ႈႁႆးၶူဝ်းၶဵဝ် SSPP ၼႆႉ မိူဝ်ႈသိုၵ်းၶူဝ်းလၢႆး RCSS ယူႇပွတ်းႁွင်ႇႁေ ဝႃႈၼႃႈတီႈသွၼ်ႉ ၸုမ်းၶူဝ်းလၢႆး RCSS လုၵ်ႉလႅၼ်လိၼ်ထႆးသေမႃး ႁႃၵိၼ်ၼႂ်းၼႃႈတီႈၶဝ်လႄႈ ၸင်ႇႁူမ်ႈပိူၼ်ႈသေ တိုၵ်းလိုပ်ႈလမ်းဝႃႈ ထိုင်ၵမ်းသိုၵ်းၶၢင်ၶဝ်မႃးယူႇ မႃးပေႉၵိၼ်ၵူၼ်းမိူင်း ၼႂ်းၼႃႈတီႈပိုၼ်ႉတီႈၶဝ်လႄႈ သိုၵ်းၵူဝ်းၵၢင်ႉ သိုၵ်းဝႃႉ ပူၼ်ႉပႅၼ် ၶဝ်ႈမႃးၼႂ်းၼႃႈတီႈၶဝ်သေ ဢမ်ႇၵႃး ပၢႆၼုင်ႈပႃးၶူဝ်းသိုၵ်းၸုမ်းဝၢၼ်ႈႁႆး SSPP ထႅင်ႈသေၵွၼ်ႇ။ ၽူႈယႂ်ႇၵူၼ်းလူင်ၶူဝ်းၶဵဝ် SSPP ၶဝ် လႄႈ လုၵ်ႈတပ်ႉၶဝ် ယဵၼ်သီႇယဵၼ်သွႆယဝ်ႉ ဢမ်ႇဝႃႈသင်ယဝ်ႉလႃႈ။ ဝႃႈလႃးၵေႃႈ ၶဝ်ၸဝ်ႈပဵၼ် ၸဝ်ႈၵေးၸူး ၸုမ်းဝၢၼ်ႈႁႆးၶူဝ်းၶဵဝ်ႁႃႉ။ ၸုမ်းဝၢၼ်ႈႁႆးၶူဝ်းၶဵဝ် SSPP ၼႆႉ လၢတ်ႈဝႃႈ တေၵႅတ်ႇၶႄ ၽႅၼ်ႇလိၼ်မိူင်းတႆးႁဝ်းဝႃႈ ႁဵတ်းၵႂႃႇႁဵတ်းမႃး ဢွၼ်ပိူၼ်ႈ ႁူမ်ႈပိူၼ်ႈ ၸွမ်းၽဵဝ်ႈၶိူဝ်းတႆး ဝၢၼ်ႈတႆး ၶိင်းႁဵင်ၶိင်းၵၢင်ႉ မုၼ်ၸဝ်ႈ ဝၢၼ်ႈပေႃးႁၢမ်း ၼႃးပေႃးပဵၼ်ထိူၼ်ႇၶိုၼ်းယဝ်ႉ ႁိုဝ်လႃႇဝႃႈ တီႈလႂ် ထုင်ႉလႂ်ၼႆၵေႃႈ ၵူၼ်းမိူင်းပဵၼ်သၢၵ်ႈသေႇ ၵူႈတီႈယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးၶႃႈမႃးထွမ်ႇၶၢဝ်ႇၸိူင်ႉၼႆယဝ်ႉၼႆ ၸွင်ႇလီၸႂ်လဵၵ်ႉၶႃႈ၊ ၸွင်ႇလီၸႂ်လဵၵ်ႉၶႃႈ။ ဢၼ်ၼႆႉၵေႃႈ ပိုၼ်ၽႄႈဝႆႉ ၼမ်ႉႁႅင်ႈၶၢဝ်းၽူၼ်ၼႆၶႃႈၼႃႈ။ ပဵၼ်ၸိူင်ႉႁိုဝ်ၶႃႈ။ ဢေႃႈၶႃႈ မိူဝ်ႈပေႃးၼႂ်းဝၼ်းထီႉ 26 မႃး ၶႃႈႁဝ်းတေၵဵပ်းဢဝ်ၶၢဝ်ႇတူဝ်ႈမိူင်း မႃးတေႃႇတႆႇၶႆႈၼႄပီႈၼွင်ႉၶဝ် ဢၼ်သိုၵ်းမၢၼ်ႈၵဵပ်းသိုၵ်းႁၢဝ်ႈႁႅင်းလႄႈ ၺွပ်းၵူၼ်းမိူင်း ၵႂႃႇတီႈၼၼ်ႈတီႈၼႆႈ ၵႂႃႇႁဵတ်းသိုၵ်းသေ သွၼ်ၵၢၼ်ဢွၵ်ႇၼႃႈသိုၵ်းၸိူဝ်းၼႆႉၶႃႈၼေႃႈ။ ၶႃႈႁဝ်းတေၶတ်းၸႂ်သေ ဢဝ်ဢွၵ်ႇမႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ ပဵၼ်ဝၼ်းဢိတ်းဝၼ်းဢွတ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇ SSPP ဢိၼ်ႇၾူဝ်ႇ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈၶႃႈၼေႃႈ။ SSPP/SSA တီႉၺွပ်းလႆႈ ၵူၼ်းၵဵဝ်ႇၶွင်ႈယႃႈမဝ်းၵမ် ၼႂ်းဢိူင်ႇဢီႇၼၢႆး ၸႄႈဝဵင်းမၢႆ 17 လႃႈသဵဝ်ႈ။ ႁႂ်ႈၶႃႈလႆႈၶူဝ်ဢွၵ်ႇႁဵတ်းၼႆ ဢိတ်းၵႂႃႇတေလီၼေႃႈ။ ဝၼ်းထီႉ 23 8 လိူၼ် ပီ 2026 ႁွင်ႈၵၢၼ်ၽၢႆႇဢုပ်ႉပိူင်ႇ ၽၢႆႇတပ်ႉ ဢၼ်တူင်ႉၼိုင်ပၵ်းသဝ်း ၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းမၢႆ 17 ၼၼ်ႉ ႁူမ်ႈၵၼ်လူင်းပိုၼ်ႉတီႈ ၵူတ်ႇထတ်းယႃႈမဝ်းၵမ် ၼႂ်းဢိူင်ႇဢီႇၼၢႆးသေ ၵူတ်ႇထတ်းတီႉၺွပ်းလႆႈ ၵူၼ်းၵဵဝ်ႇၶွင်ႈယႃႈမဝ်းၵမ် သွင်ၵေႃႉၼႆယူႇယဝ်ႉ။ မိူဝ်ႈၼႂ်းဝၼ်းထီႉ 23 8 လိူၼ် ပီ 2026 ၶၢဝ်းယၢမ်းၵၢင်ၼႂ် 9 မူင်း တေႃႇထိုင်ၵၢင်ၼႂ် 11 မူင်းၼၼ်ႉ ႁွင်ႈၵၢၼ်ၽၢႆႇတပ်ႉ ၽၢႆႇဢုပ်ႉပိူင်ႇ ၼႂ်းၸႄႈဝဵင်းမၢႆ 17 ၸႄႈတွၼ်ႈမၢႆ 8 ႁူမ်ႈၵၼ်လူင်းၵူတ်ႇထတ်း ယႃႈမဝ်းၵမ် ၼႂ်းဢိူင်ႇဢီႇၼၢႆးသေ တီႉၺွပ်းလႆႈ ၵူၼ်းၵဵဝ်ႇၶွင်ႈယႃႈမဝ်းၵမ် သွင်ၵေႃႉ လႆႈပႃးယႃႈမႃႉ ႁိမ်းၸမ် 100 မဵတ်ႉ ယႃႈလမ် သွင်ၵျၢပ်ႈ လႄႈ ၶိူင်ႈၵဵဝ်ႇၶွင်ႈၵၢၼ်သူႇသမ်ယႃႈမဝ်းၵမ် ၸဵမ်ၸိူဝ်းၼႆႉယူႇယဝ်ႉ။ ၵူၼ်းၵဵဝ်ႇၶွင်ႈယႃႈမဝ်းၵမ် သွင်ၵေႃႉၼႆႉ ပဵၼ်ၽူႈၸၢႆး သႅၼ်း ဢႃႇယု 53 လႄႈ ၼၢင်းယိင်း သႅၼ်း ဢႃႇယု 51 သေ ပဵၼ်ၵူၼ်းဝၢၼ်ႈပဵင်း ဢိူင်ႇဢီႇၼၢႆး ၸႄႈဝဵင်းမၢႆ 17 ၸႄႈဝဵင်းမၢႆ 17 ဢိူင်ႇမၢႆ 8 ၼႂ်းၼႃႈလိၼ်သိုၵ်း တပ်ႉငဝ်ႈသိုၵ်း 969 ၼႆယူႇယဝ်ႉ။ ၵူၼ်းၵဵဝ်ႇၶွင်ႈယႃႈမဝ်းၵမ်ၼႆႉ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP တေၵူႈဢဝ်ၵုမ်းထိင်းမူၼ်ႉမႄးတူဝ်ၸႂ်သေ ပၼ်သေ ယွၼ်ႉၵဵဝ်ႇၶွင်ႈပႃးၵၢၼ်သိုဝ်ႉၶၢႆယႃႈမဝ်းၵမ်လႄႈ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမူႇပိူင် SSPP မီးဝႆႉၼၼ်ႉသေ တေဢၢပ်ႈပၼ်ၶိုၼ်းတီႈၵူၼ်းၼႂ်းမုင်ႉႁေႃႁိူၼ်းၵႂႃႇၼႆယူႇယဝ်ႉ။ မၼ်းလူဝ်ႇႁဵတ်းၼႆၵႂႃႇ တၢင်းၵတ်ႉၶႅၼ်ႇ။ တၢင်းၵတ်ႉၶႅၼ်ႇၼႆႉ လူဝ်ႇလႆႈႁဵတ်းၼႆတႄႉတႄႉၶႃႈ ၸဝ်ႈၶဝ်။ ၵူၺ်းၵႃႈ ဢၼ်ႁူင်းမၼ်းၼၼ်ႉ ၶႃႈလူး ၸဝ်ႈၶဝ် တေဝႃႈႁိုဝ်ၶႃႈၼၼ်ႉ။ ဢၼ်ႁူင်းတူမ်ႈယႃႈ ႁူင်းၵျႃးၽႅၼ်ႉၸိူဝ်းၼႆႉၶႃႈလူး။ ဢၼ်ႁူင်းၵျႃးၽႅၼ်ႉၸိူဝ်းၼႆႉၶႃႈလူး ၸဝ်ႈၶဝ်တေဝႃႈႁိုဝ်ၶႃႈ။ လွင်ႈတၢင်းပိူင်ပဵၼ်ၸိူဝ်းၼႆႉ ႁဝ်းၶႃႈတေလႆႈဝႆႉၼမ်ႉၼၵ်းၵႃႈႁိုဝ်ၶႃႈၼၼ်ႉ ၸဝ်ႈၶဝ်။ ၵွပ်ႈပိူဝ်ႈဝႃႈ ပိူင်ပဵၼ်ၸိူဝ်းၼႆႉ ႁူင်းတူမ်ႈမၼ်းၵေႃႈ တေမီးဝႆႉပၼ်ပုၼ်ႈတႃႇ ၸိူဝ်ႉၶိူဝ်း ၸိူဝ်ႉၸၢတ်ႈႁဝ်း ၵုမ်းထိင်းၵႂႃႇထႅင်ႈၶႃႈ ၸဝ်ႈၶဝ်။ လွၵ်းလၢႆးႁႃၵိၼ်ငိုၼ်းၼၼ်ႉ ပဵၼ်ၸိူင်ႉႁိုဝ်ၶႃႈ ၸဝ်ႈၶဝ် ဢၼ်ၼႆႉၶႃႈဢေႃႈ ၼႃႇ။ ၵွပ်ႈပိူဝ်ႈငဝ်းလၢႆးပိူင်ပဵၼ်ဢၼ်ၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း ၶႂ်ႈလၢတ်ႈၼႄလွင်ႈပိူင်ပဵၼ်ၼၼ်ႉ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း တေပဵၼ်လွင်ႈတႃႇမႆႈၸႂ် ပုၼ်ႈတႃႇၸုမ်းသူၸဝ်ႈ ဢၼ်သူင်ႇယႃႈဢမ်ႇဢွၵ်ႇလႄႈ တေႁႃၵိၼ်ယၢပ်ႇၼၼ်ႉၵူၺ်းၵၼ်ၼေႃႈ။ ဢေႃႈၶႃႈ ယိၼ်းၸူမ်းၼႂ်းမႂ်ႇသုင်ၵူႈၵေႃႉၶႃႈ။